လိၵ်ႈမၢၵ်ႇယၢတ်ႇၼၼ်ႉ ဝၼ်းသၢတ်ႈ သွင်းႁႃႈ ၼၢႆးယွတ်ႈၶမ်းပဝ်း ၸူဝ်ႈၶူပ်ႇထူၼ်ႈ 80 တဵမ် ပွၵ်ႉ 6 ဝဵင်းလႃႈသဵဝ်ႈ တႄႇဢဝ် တုတိယလိူၼ် 8 14 ၶမ်ႈ တေႃႇထိုင် လိူၼ် 9 မႂ်ႇ 3 ၶမ်ႈ ပဵၼ်ဢၼ်ယဝ်ႉၸွတ်ႇႁွတ်ႈပၢႆလီငၢမ်း ဝႃႈၼႆတီႈၶႃႈဢေႃႈ။ ၵေႃႉတႅမ်ႈၵေႃႈ ႁေႃးၶိင်းထမ်းသႂ်ၶိုၼ်းၵေႃႈ ဢေႃးၵႃႇသ ဢေႃးၵႃႇသ ဢေႃးၵႃႇသ။ ၵႃႈၼႆႉ ဝႆႈၵေႃႈ ဝႆႈလူၵွၼ်ႇတႃႇ ပုတ်ႉထရတၼႃႇ ထမ်ႇမရတၼႃႇ သင်ႇၶရတၼႃႇ သွင်ၽႃႇမိုဝ်း ၵွပ်ႉတွပ်ႇႁဵၼ်း မူဝ်မွၵ်ႇယုၵ်ႉသွၵ်ႇဝႆႈလဝ်ႈ သၢမ်ၸဝ်ႈမွၼ်းၼေႃႇ ငွမ်ႈငေႃႇၶုပ်ႉတႅတ်ႈ ယွၼ်းလွတ်ႈပႅတ်ႈပဵၼ်တၢမ်ႇ ၼႂ်းၵၢမ်ႇသၢမ်ယိူင်ႈ ၶႅၼ်းႁႂ်ႈယၢၼ်ပိူင် မူၼ်းၸၢင်ႇပၢင်ႇ ၸိုၼ်ႈၶိုၼ်ႈမႂ်ႇ ၼမ်ယႂ်ႇၵုမ်ႇႁွမ်ႁွင်ႈ လွင်ႈမိူၵ်ႈလွင်ႈမၢပ်ႇၼၼ်ႉ ယႃႇၶွင်သၵ်းသမ်ႉ ပိုင်ႈငဝ်းႁူမ်သဝ်း တႂ်ႈတၵ်းထမ်ႇ ၶမ်းၸဝ်ႈတင်းသၢမ်။ မိူဝ်ႈၼႆႉ ၶဝ်ႈပဵၼ်ဝၼ်းလီဝၼ်းငၢမ်း သႃႇသၼႃႇပုတ်ႉထၸဝ်ႈ တူဝ်လၢမ်းထိုင် 2570 ပီတႆး ၶီႈလိပ်းမႃး ႁိုင်ထိုင်ႁွတ်ႈ 2120 ၶၢဝ်းၽွင်းၼႂ်းၾူၼ်ႁူၼ်တူၵ်း ဢေႃးၵတ်ႉ 2026 တူၵ်းဢဝ် ၸၼေႇဝၼ်းသဝ် ၸေးတၼ်း ဝၼ်းသိမ်းပၢင်ယႂ်ႇ ဝၼ်းသၢတ်ႈသွမ်းႁႃႈ ၼၢႆးယွတ်ႈၶမ်းပဝ်း မီးၼႆတီႈတွင်း လူႇၵၢပ်ႈဢၢပ်ႈပၼ်လၢႆ ဢၼ်ၶူဝ်းလွင်း ႁႃႈမိူဝ်ႈၵမ်း လိုပ်ႈသိုပ်ႇလၢင်းတႃ ၸဵမ်မိူဝ်ႈဝၼ်းၽိတ်ႈ သိမ်းသီႇသီႇတၼ်း ၵူႈမိူဝ်ႈၵူႈဝၼ်း လူႇသွမ်းၸႃႇၵ ႁူမ်ႈၸွမ်း ဢမ်ႇပၼ်ၵၢတ်ႇ မိူဝ်ႈၼႆႉ လိူၼ် 9 သၢၼ်းယႂ်ႇမႂ်ႇတၼ်း 3 ဝၼ်း ႁွတ်ႈၸူးသူႇ ဝၼ်းလူႇဝၼ်းသၢတ်ႈတႄႉ။ တီႈၼႆႈ တၵ်းလႆႈၶႆႈပၼ် ဢၼ်ပဵၼ်သိူၵ်ႈပိုၼ်းသိုၼ်းဝႃး ၼၢႆးယွတ်ႈၶမ်းပဝ်း သဝ်းမႃးဝၼ်းၼၼ်ႉ ႁူမ်ႈၵၼ်ႁိူၼ်းယေး ပဵၼ်မေးပဵၼ်ၽူဝ် မဝ်ႇလႆႈယၢပ်ႇၵူဝ်ၶႄယိၼ်း တၢၼ်ႇဢူးလိၼ်ႇပိၼ်းႁၼ်ဢဝ် ပၵ်းသဝ်ႁိူၼ်းတူၵ်း ၼႂ်းဝဵင်းလႃႈသဵဝ်ႈ ပွၵ်ႉဝူင်းပူင်းထၢင် မီးတၢင်းၶၢဝ်ႇဢၢင်ႇလၢင်းသူၺ်ႇ သီႇၸၢႆးသွင်ယိင်း လီတူၺ်းလီလွမ် ဢူးလိၼ်ႇပိၼ်းလႄႈ ၼၢႆးယွတ်ႈၶမ်းပဝ်း ႁႃႁွမ်တၢင်းမီး ၵိၼ်ၵိၼ်တၢၼ်းတၢၼ်း ၶၢၼ်ႉႁိုင်ၶၢဝ်ႁီ မဝ်ႇမီးသဵၼ်ႈမီးၼၢမ်ထႅင်ႈ တူဝ်တၢမ်တၢင်းမူၼ်ႈ ၵျေႃႇပျေႃႇသိုပ်ႇပျေႃႇ လုၵ်ႈလၢင်းႁိူၼ်းယေး ၽူဝ်မေးပိူၼ်ႈ မေႃႁၵ်ႉပႅင်းၵၼ် မိူဝ်ႈဝၼ်းၼၼ်ႉ မၼ်းၶိုဝ်းတေႃႇတေႃႇ ၼၢႆးယွတ်ႈၶမ်းပဝ်းႁဝ်းၵေႃႈ ၶွင်တေႃႇသဝ်းႁိုင်ထိုင်ၵျႃႇ ထိုင်တီႈၵေႃႉၽူဝ်လႄႈ လုၵ်ႈၸၢႆးဢွင်ႇယုၼ်ႉ တၢႆၽႃႇယၢၼ်ပၢႆႈ ၼၢႆးႁဝ်းယင်းတိုၵ်ႉၵႂႃႇငၢႆႈပႆထုၵ်ႇ လုၵ်ႈမဝ်ႇၶႅင်ႁႅင်းမဝ်ႇဢွၼ်ႇ တဵမ်ထူၼ်ႈသုၶလေႃးၵီႇ ဢမ်ႇလူဝ်ႇဢိင်မီႇၶွၼ်ႉတဝ်ႉ ယင်းတိုၵ်ႉလုၵ်ႉၸဝ်ႉ ႁွတ်ႈၵျွင်းႁွတ်ႈၵၢၼ် ၽေးလၢၼ်ႁၢမ်းတဝ်ႉ ထဝ်ႈၵေႃႈထဝ်ႈၸွမ်းသီႇလသိၵ်ႉၶႃႇ မဝ်ႇပႅတ်ႈၽြႃးတြႃးသင်ႇၶႃႇ ၵႆႉၵူႈမိူဝ်ႈ ပဵၼ်ပိူဝ်ႈၼၢႆးၵႆႉပူႇၸေႃႇ ႁႄႉသၢင်ႈၵၢၼ်မျၢတ်ႈၵွင်မူး ထဝ်ႈယဝ်ႉမဝ်ႇပႅတ်ႈၵျွင်းၵၢၼ် တိုၼ်းဝႃႈမေႃႁူႉၵျေးၸူး ထဝ်ႈယဝ်ႉမဝ်ႇပႅတ်ႈထမ်းတြႃးမၢၼ်ႇ တိုၼ်းဝႃႈတွၼ်းထူးတႄႉ။ ၵူၺ်းၼႃႇ ယၢမ်းၶႃႈသႃႇသၼႃႇၵေႇမႃး ၵၢပ်ႈႁဝ်းၵၢပ်ႈႁႃးၼႆႉ မၼ်းၵႅၼ်ႇလီၸၢၼ်ႇယၢဝ်း လီၽၢၼ်ႇလီၶျွင်ႇ ၵၢပ်ႈဢၼ်ၵိလေႇသႃႇပိုဝ်းထွင်ႇတဵမ်တူဝ်ႈ ၵၢပ်ႈဢၼ်ၾူၼ်ႁူဝ်ႈႁၢမ်းၶိင်ႇရႃႇၸိင်ႇပိူင်ၸိုင်ႈ မဝ်ႇၸၢင်ႈဢိင်ပိုင်ႈၵိူဝ်းဢုၼ်ႇ ဢမ်ႇသမ်ႉပၼ်သုၼ်ႇသုၶ လေႃးၽႁႅင်းယႂ်ႇ ဢမ်ႇဢဝ်ၸႂ်သႂ်ႇၽႃႇၵႃႇၵူၼ်းမၢၼ်ႈ လီၸၢၼ်ႇသုၼ်ၽွၵ်ႈ သဵင်ၵွင်ႈသဵင်မၢၵ်ႇ ၵႆႉဢွၵ်ႇတင်ႈယွၼ်ႈ ပွတ်းတွၼ်ႈလႃႈသဵဝ်ႈဝဵင်းယႂ်ႇ မၢၼ်ႈၶဝ်ပွႆႇသႂ်ႇၶျႃႉမၢၵ်ႇလိုင်ႈၼၼ်ႉ ဢိုင်ႈဢိုင်ႈတိုၵ်းလေႃႇ ၼႃႈၽႃႉၼႃႈမိူင်းၼႃႈတိူင်းမွင်သေႃႇႁေႃႇ မၢင်ၵေႃႉ မၢင်ၸႃႉၸိူဝ်းၶွႆႈသုမ်းတၢႆ မၢင်ၸႃႉၸိူဝ်းတိူဝ်းၸဵပ်းမၢတ်ႇၼမ်လၢႆ သထၼ်ႇတရႃႇၵၢပ်ႈၶၢဝ်းၶိင်ႇ ထႅင်ႈႁႅင်းလွင်ႈသေႃးၵႃႉၸူဝ်းလိင်ႇ တၢင်းတုၵ်ႉတၢင်းမႆႈ သဵင်ႁွင်ႉသဵင်ႁႆႈႁၢမ်းႁၢႆ ၸင်ႇဝႃႈ ၵွႆးယူႇၵွႆးၵိၼ် ၵွႆးယူႇၵွႆးငိၼ်း လီတၢင်မိူင်းၵၢင်ၽူင်းႁဝ်း ၸင်ႇႁႂ်ႈၼၢႆးယွတ်ႈၶမ်းပဝ်းယၢၼ်လီ မိူဝ်ႈပီ 2024 လိူၼ်ထူၼ်ႈ 7 ဝၼ်းထီႉ 26 တူင်ႇထိုင် ၼၢႆးႁဝ်းယၢၼ်သေ လင်ႁိုင်ႁိူၼ်းသဝ်း ၵွပ်ႈပိူဝ်ႈမိူင်းၵဝ်ႇမိူင်းဢူၼ်ႈ ဝႆႉသေဝၢင်းသူၼ်ႁိူၼ်းယေး မိူဝ်ႈတႄႇမိူဝ်ႈထၢင်ႇႁိူၼ်းလင်ၶမ်းႁၢႆး လုၵ်ႈယိင်းလုၵ်ႈၸၢႆးမိူင်းၶွၼ် ၶဝ်ၵေႃႈၸူမ်းဢွၼ်ႁပ်ႉႁွင်း မႄႈၸဝ်ႈတၵ်းတေမႃးထၢင်ႇႁိူၼ်းလင်သဝ်းပွင်းသူႇၸူးၵၢႆၸင်ႇၼႆ မၼ်းထိုၵ်ႈၶဝ်လႆႈၵုသူဝ်ႇလူဝ်ႇလူလူဝ်ႇတူၺ်းမႄႈၵူၼ်းထဝ်ႈ ၶဝ်လုၵ်ႈယိင်းလုၵ်ႈၸၢႆး ၸၢင်ႈမဝ်ႇဝူၼ်ႉလၢႆသႂ်ႇၸႂ်ၶဝ်တႄႉၼေႃႈ။ ပေႃးဝႃႈသဝ်းႁိုင်ထိုင်ထွင် 2 ပီပၢႆပၢႆ တင်းမီးမႃးၼၼ်ႉ ၵေႃႈပဵၼ်လႃႇပႃးႁၢင်ႈသႅင် မႄႈၸဝ်ႈၼၢင်းယွတ်ႈၶမ်း ပဝ်ႇတိတ်းၽႅင်တၢင်းႁိူၼ်း ဝၼ်းၸိူၼ်းပီၼၢင်းတႂ်ႈ ၶွပ်ႈၶမ်းႁၢႆး လုၵ်ႈၸၢႆးႁၢင်ႈပၢႆ ဢိၵ်ႇလူၺ်ႈၼမ်လၢႆ ပီႈပီႈၼွင်ႉၼွင်ႉ ၸုမ်းၸိူဝ်း တိုၼ်းၶိူဝ်းသၢႆၵၼ် တဵၼ်းယၢမ်ႈလူႇယၢမ်ႈတၢၼ်း ယၢမ်ႈတိုဝ်းမႃးထၢၼ်ႈဢဝ်သိၼ် တႆးၵေႃႈ ႁူမ်ႈၵိၼ်ႁူမ်ႈထဝ်ႈ ႁူမ်ႈႁဵတ်းဝႆႉ ၼႂ်းၸႂ်ငိၼ်း ၼဵတ်းမဝ်ႇဝၢႆးႁၢႆ ၵူၼ်းသၢႆၸႂ်ၼိုင်ႈ မဝ်ႇပျေႃႇမွင်းမျေႃႇထႃႈၶိင်ႇ သေဝၼ်းသၵ်းဝၼ်း ဢၼ်တိုၼ်းၶိုၼ်းမိူဝ်းၸိူဝ်းႁဝ်း ယၢမ်ႈသဝ်းသၢင်ႈဝၼ်းလင် ဢၼ်ႁဵတ်းတီႈၶုၼ်ၽၢင် တူဝ်ၶူဝ်ၵႃႇယီႇ ၵွပ်ႈဢၼ်ၶုၵ်းၸႂ်လႆႈ ၶႆႈၸႂ်သႂ်ႇ တီႈဢၼ်တႄႇတင်ႈယူႇယႂ်ႇပေႃးထဝ်ႈ ၸင်ႇႁႂ်ႈၼၢႆးႁဝ်း ၵိၼ်ၶဝ်ႈယွမ်းဢေႇ ၵိၼ်ၼမ်ႉယွမ်းၵေႇလိူဝ်ပႅင်ႈ ပူၼ်ႉမႃးသွင်ႁႅင်ႈပီ ပူပ်ႇသဵင်ႈၶူပ်ႇပုတ်ႈလၢႆႈ ၽၢတ်ႇပၢႆႈႁိူၼ်းၵဝ်ႇ ၽဝ်ႇၼႂ်းၶုင်ၶွပ်ႈ ၸႂ်ၸွမ်းယူဝ်းယွၼ်ႇ ၸမ်မီးတၢင်းပဵၼ် ဢိၼ်းဢွၼ်ႇႁၢင်ႈယုၵ်ႉ ထိုင်တီႈၸိူဝ်းလုၵ်ႈထၢမ်သွပ်ႇ ၼၢႆးႁဝ်းၶၢၼ်တွပ်ႇလၢတ်ႈ ႁႂ်ႈတီႈၸႂ်ဢၼ်မၢၼ်ႇ ၶႂ်ႈၶိုၼ်းပွၵ်ႈယၢၼ်ႁိူၼ်းသၢင်ႈ ၽၢတ်ႇလၢင်ႉႁိုင်ၼႅၼ်ႈ ၵဝ်ၵႅၼ်ႇပႄႉ ၶႂ်ႈႁွတ်ႈၶိုၼ်းၶိင်ႇ လွႆယဵဝ်ႈၵူၼ်းၵိုၼ်း တိုၼ်းၵေႃႈပဵၼ်မႄႈၶၢၼ် ၵႅၼ်ႇၼႄႁႂ်ႈၸိူဝ်းလုၵ်ႈပၼ်ငိၼ်း ပုတ်ႉတႃႇပုတ်ႉတီႇဝၼ်းထီႇႁၢင်ႇ တေဝႃႈမိူင်းၵေႃႈ တၵ်းၶႂ်ႈၼိမ်ၶိုၼ်း ႁဝ်းၶႃႈတိုၼ်းႁွင်ႉမိူဝ်းသူင်ႇတၵ်း မဝ်ႇမီးလွင်ႈၶႄႇယိၼ်းသင်ၶႃႈ။ ႁဵတ်းၼၼ် ၸင်ႇႁႂ်ႈလုၵ်ႈသၢဝ်လႄႈလၢၼ်ပႂ်ႉ ႁၢင်ႈႁႅၼ်းပိၼ်ႇသိၼ်ႇ ၶီႇၼိူဝ်ႁိူဝ်းမိၼ် လႄႇယိၼ်းႁွတ်ႈထႃႈ ထိုင်မႃးဝၼ်းထီႉ 12 8 လိူၼ် 2026 တူၵ်းတႃႇၽႅဝ်သူ ၼၢႆးယွတ်ႈၶမ်း ပဝ်ႇသုမ်ႇလူႇဢၢင်ႈပွၵ်ႈ ထိုင်တီႈႁွတ်ႈၽႅဝ်ပၢင်ႇၵႂၢင်ႈ ယိူဝ်ႈလွၵ်ႈၵႂၢင်ႈပၢင်ႇ ပိူၼ်ႈဢမ်ႇႁပ်ႉတၢင်ႇပၼ်တီႈ လၢတ်ႈဝႃႈ ၼၢႆးႁဝ်းဢမ်ႇၵီႈသႂ်သႃႇ ဢၼႃႇရေႃးၵႃႇတိူဝ်ႉထုင်ႉႁၢင်ႈ မဝ်ႇၸၢင်ႈပၼ်ၶႂၢင်ႉလၢတ်ႈလိင်ႇ ပုၼ်ႈတၵ်းႁွတ်ႈႁိူၼ်းဢိင် ဢဝ်ယၢၵ်ႈၵိၼ်ၶိၼ် လိၼ်ၸိုင်ႈၶူင်းၵၢင် သင်ပႄႉႁဵတ်းလႆႈၵိၼ်တေႃႇ လုၵ်ႈသၢဝ်လႄႈလၢၼ်ယႃႈသွင်ၼေႃႇ မဝ်ႇၸၢင်ႈၸွမ်းသူင်ႇႁွတ်ႈသူတေႃႇ ၶိုၼ်းလႆႈႁူၼ်သုတ်းငိၼ်းတႃ။ ထိုင်တီႈၼၢႆးယွတ်ႈၶမ်းပဝ်ႇ ၼူၼ်းမဝ်းၵႂၢင်ႈၸႂ် ၶၢၼ်ႉလႆႈၸမ်ၸွမ်း ဢယေးပေႃႇၵႃးလႆႈႁွတ်ႈမႃး ႁွတ်ႈၽႅဝ်ႁိူၼ်းလႃးၵၢင်ၵူင် 12 မူင်းပၢႆ 20 တဵမ်တူင်ႇၼႃးထီး ၸွမ်းၵႃးပႃးပႆၶဝ်ႈႁီးႁိုင်ႁွင်ႇ ၼၢႆးႁဝ်းပေႃးဢူၼ်ႈထွင်ႇယွင်ႇငိၼ်းသူင်ႇ ထိုင်တီႈၼွၼ်းလူင်းၼိူဝ်မွၼ် ၶုတ်းတိုင်ႇထူၺ်ႈထွၼ်လူမ်းလွႆး ႁွႆးလၵ်းတၼ်းႁၼ် ဢၼ်ပဵၼ်ပီႈၼွင်ႉဢိၼ်းဢွတ်း တၼ်းႁၼ်ၵေႃႉလုၵ်ႈႁၢင်ႈပၢႆ တၵ်းၼၢႆႈၵႂၢမ်းပွတ်း ထူၺ်ႈၸႂ်ၵမ်းလႂ်ယွတ်ႈ ယွတ်ႈၽႃႈထွႆပွႆႇမိုဝ်း လုၵ်ႈပႅင်းဢွၼ်ႇၸၢႆးႁႃ တဵပ်းမွႆး ယၢၼ်ယၢတ်ႇၽၢတ်ႇသေ လုၵ်ႈလၢင်းမဝ်ႇမီးသဵၼ်ႈတၢင်း တႃႇၶိုၼ်းၶွႆႈသွင်ၶွၵ်ႈ ၸႂ်ၵဝ်ႇၸဝ်ႈၼၢႆး တိုတ်ႉတၢႆ ၶႂ်ႈၶိုၼ်းပွင်ႇထွင်ႁွတ်ႈႁိူၼ်းသၢင်ႈ ၸိုင်ၸၢင်ႈၸဵဝ်းပဵၼ်ႇၸဵဝ်းပွၵ်ႈၼႆၼေႃႈ။ ၸင်ႇဝႃႈၸဵပ်းထိုင်ၸႂ်ယဝ်ႉ ၽၢၼ်မႂ်ပၢၼ်မူႇလႄႈ လႃႈၽေးႁၢင်ႈသႅင် ၼၢႆးၸိုင်ၸၢင်ႈပၼ်ၼႅင် လုၵ်ႈၸၢႆးလုၵ်ႈယိင်း မိူဝ်ႈၵိင်ႇမႃးၸွမ်းၵႃးပႆ ဢမ်ႇထၢင်ႇပဵၼ်ၼႆလႃးလႃး ဢၼ်ၼၼ်ႉဢၼ်ၼႆႉ ယင်းတိုၵ်ႉလၢတ်ႈလႆႈလၢတ်ႈမႃးလီလီ။ ဢေႃႈ ၽီတၢႆမၢင်ၵျၢမ်း မႂ်ၸိုင်တူဝ်လၢမ်းဝႆႉၶၼ် မဝ်ႇၸၢင်ႈတၢင်းတိုတ်ႉတၢင်းၸၼ် ဝေႇလႃးၼႃးထီး ၵႃႈလႆႈၸွမ်းလင်ၵၢင်ၸႂ်မႂ်မီး ၼၢႆးႁဝ်းၶမ်းပဝ်ႇ တထီႇႁၢင်ႈပၢင်ၽၢင် တေႃႇတႄႇႁွတ်ႈႁိူၼ်းၵၢင် ၵမ်းၵႄႈပႆၸႃႇၶၼ်ႇထႃႇသဵင်ႈထွတ်ႈ 12 မူင်းယၢမ်းတူဝ်လၢမ်း ၼႃးထီးတင်းမီး 50 တဵမ် မဝ်ႇႁူဝ်ႉမဝ်ႇယွတ်ႈ ၶုၼ်တၢႆမႃးၸူး ပုတ်ႉထႁူးၼႆႉ မၵ်းမၢႆသဵင်ႈၸေႃးတၢႆထူၺ်ႈထွတ်ႈ ၸိူဝ်းပဵၼ်လုၵ်ႈလၢင်းၵၢင်တဝ်ႈ သီလၢႆၵူၼ်းထဝ်ႈမႃႇတႃႇ ပၺ်ႇၺႃႇတဵမ်ထူၼ်ႈ ၸၢႆးဢွင်ႇၵျႃႇ ၼၢင်းသူၺ်ႇတိၼ်ႉ တင်ႈတူၼ်ႈႁွင်ႈၶၢမ်ႇ လိူဝ်ၼႆႉ ၼၢႆးမူၺ်း ၼၢႆးၶွင်ႇ ၸၢႆးဢွင်ႇၵီႇ ၸၢႆးဝုၼ်းဢွင်ႇသႂ် ႁၢမ်လွတ်ႈသဝ်း ႁႅၼ်းတွပ်ႇၵုင်ႇၵုၼ်း ၵေႃႉမႄႈၵူၼ်းထဝ်ႈတၢႆၵႂႃႇ သထႃႇၼၢမ်းၼႃႈ တႄႇဢဝ်တုတိယ လိူၼ် 8 ဝၼ်းၽိတ်ႉ 14 ၶမ်ႈ ၼမ်ႁွတ်ႈ လိူၼ် 9 မႂ်ႇ 3 ၶမ်ႈ မဝ်ႇၽႃႉမဝ်ႇယွၼ်ႇ ၵူႈၼႂ် 7 မူင်း လူႇလွင်းသွမ်း ၶဝ်ႈႁွမ်လွၼ်ႇ ၼႂ်းဝၢၼ်ႈ ႁိူၼ်းၵႂၢင်ႈဢိင်ထွင် ၽိတ်ႈပႃးပီႈၼွင်ႉ မႃးပွင်ထွင်တဝ်ႈ ၸႃႇၵလဵင်ႉၶဝ်ႈၽဝ်တႃႇ သူင်ႇၵႅင်ႉသူင်ႇသွင် သင်ႇၶႃႇၵူႈမိူဝ်ႈ ၵၢင်ၶမ်ႈထွမ်ႇထမ်း ၶမ်းႁိူဝ်ႈပိူင်ပၢင်ႇ သၽၢင်ႇပၢင်မူႇပၢင်လူႇ ၶတ်းၸႅၼ်ႇယၢင်ႈ တႄႇတင်ႈယိူင်း ႁွတ်ႈၸူးမႄႈၸေးၸွတ်ႇ ႁႄႉသၢင်ႈပူင်တၢၼ်းၶၢၼ်း မိူဝ်ႈလိူၼ် 9 တိုၵ်ႉၶဝ်ႈဝၼ်းၼိုင်ႈမႂ်ႇမႂ်ႇ ၽိတ်ႈဢဝ်သင်ႇၶႃႇ ႁွတ်ႈၸူးသႂ်ႇ သၢမ်ၸဝ်ႈသၢမ်ပႃး မႃးလွတ်ႈႁေႃးဢသုၽ ထမ်ႇမၶေႃႈထမ်ႇမၢၼ်ႇ ပၼ်တီႈပၢင်ၵိုၼ်း ၵူၼ်းသၢၼ်ဢူၼ်ၼၼ်ႉ ၽိုၼ်ႉၽိုၼ်ႉဝႆႉယၢင်ႇ။ လိူၼ် 9 မႂ်ႇ 1 ၶမ်ႈ ဝၢႆးဝၼ်း 1 မူင်း ႁွတ်ႈတမ်ႈတူင်းပွင်ႇ ဢွၼ်ဢဝ်ၵူဝ်ၵွင်ႈၶၢပ်ႈမႄး သူင်ႇႁွတ်ႈၼႂ်းၵႄႈသုသၢၼ် ဢမ်ႇလၢၼ်ႇလွႆးၵႃႈ ပရိသၢတ်ႈၸွမ်းသူင်ႇ ၼူင်ႇၼၢင်းယၢဝ်းၶဵင်ႇ ၸွမ်းသူင်ႇၵေႃႉသဵင်ႈၶၼ်ႇထႃႇ သူင်ႇပႃႇသူင်ႇႁဵဝ်ႈ ၵႃႈပႄႉႁၵ်ႉၵဵဝ်ႇပႅင်းမျၢတ်ႈ မဝ်ႇတၢင်ႇၶႄၵႅတ်ႇသီႇႁႄႉ မဝ်ႇပႄႉမရၼရႃႇၸႃႇ ပေႃးမီးၶၼ်ႇထႃႇယုင်ႈၼမ် တေလႆႈၶၢမ်ႇတၢမ်လူႉလႅၵ်ႈယွႆႈ သဵင်ႈၶွႆႈပၼ်ထွတ်ႇ ၶူဝ်းၸိုမ်းယွတ်ႈ ပဵၼ်လုၶူင်းၵၢင် လီလႆႈသင်ႇဝေႇၵ တိုၼ်ႇၸၢၼ်ႇငိၼ်းဢိမ်ႇ ၶိူဝ်းတင်းမီးႁၢင်ႈမီးၽၢင်ၼႆႉ တၢင်းတတ်းတၢႆၼၼ်ႉ ၼမ်လၢႆၶိင်းလေႃးၼၢႆးဢိူၺ်း။ ဢမ်ႇလိူၵ်ႈယိင်းၸၢႆးပၢၼ်တူဝ် ဢမ်ႇလိူၵ်ႈၶုၼ်ၽူဝ်ၼၢင်းမေး ဢမ်ႇလိူၵ်ႈၵလေးၵူၼ်းလူင် ဢမ်ႇလိူၵ်ႈယၢမ်းႁူင်ယၢမ်းသွမ်း ပေႃးမၼ်းမႃးၸွမ်းထိုင်တူဝ် ၵႃႈလႆႈၵူမ်ႈႁူဝ်ၸပ်းႁွမ်းၸွမ်းမၼ်း လၼ်ႇၵၼ်ၽႂ်ၽၢႆႇ ၵႃႈပႄႉႁဝ်းမီးၼမ်လၢႆငိုၼ်းၶမ်း တႃႇလႆႈၵႃႈယၢၼ်ဝၢင်းတမ်း လုၵ်ႈလၢင်းတင်းၼမ် ၵႆႈၸမ်ၸေးၼမ် မဝ်ႇၸၢင်ႈၵႄႇသႄႇမႅင်ႇတႅၼ်းတၢင် တထီႇၶၼ်ႇထႃႇၵႃႇၵွႆး ယဵပ်ႇႁွႆးမွင်လွင်ႈၵၢမ်ႇ ၸိူဝ်းလႆႈပွင်သၢင်ႈ ၸင်ႇဝႃႈမိူဝ်ႈပႆႇတၢႆၼႆႉ လီၶႃႈၵႆႉႁဵတ်းဝႆႉၵၢၼ်လီတႃႇတူဝ်ႁၢင်ႈ ၵမ်ႇမသၵတႃႇ ၵၢမ်ႇၽၢၼ်ႇယႃႇၶွင်ပၢင်ႁဝ်းယၢမ်း ၵူၺ်းၵႃႈ ၼၢႆးယွတ်ႈၶမ်းပႃးႁဝ်းၼႆႉ ၸဵမ်မိူဝ်ႈယၢမ်းသဝ်းပၢၼ်တူဝ် ၵၢၼ်လီတႃႇၼ ၸႃႇၵ မဝ်ႇၵူဝ်ၼၢႆးႁဵတ်း ၸူဝ်ႈဢဵတ်းဝၼ်းပၢၼ် မိူဝ်ႈလဵဝ်သမ်ႉဝႃႈတၢႆယၢၼ်ဝၢႆးမိူဝ်း ၵေႃႉလုၵ်ႈၸၢႆးဢွင်ႇၵျႃႇလႄႈ ၼၢင်းသူၺ်ႇတိၼ်ႉ ဢွၼ်ဢဝ်ပီႈၼွင်ႉၸုမ်းၸိူဝ်းတင်းၵွင် ႁႅၼ်းပွင်ယိူင်းၸူးၶမ်းဢူးလႃႇသႅင် မိူဝ်ႈၼႆႉ လိူၼ် 9 မႂ်ႇ 3 ၶမ်ႈ တူၵ်းၽႅင်ၸေႇတၼ်း ဝၼ်းႁၢင်ႈတင်းသိမ်း တတေႁူၼ်းၵိမ်းၼမ်ႉငွႆးမျၢတ်ႈ ဝၼ်းသၢတ်ႈသိမ်းပၢင် ႁႃႈဝၼ်းၸေႇသုတ်းႁၢင်ႈပၢင်ၽီ သြႃႇၸဝ်ႈသင်ႇၶႃႇ တူၼ်မုၼ်ၶူးဝႃး ႁႃႈပႃးၸႂ်မႃးႁပ်ႉၶူဝ်းသိၼ် ပိူၼ်ႈထထိၼ်ႇယိူင်းႁွတ်ႈ သူႇတီႈယူႇမႄႈမႃႇတႃႇ မီးၸဵမ် ၽိူၼ်ပၢၼ်ႉၶူဝ်းလူႇ သွင်ပၢၼ်ႉ ၵိုၵ်းႁွမ်း ဢိၵ်ႇလူၺ်ႈယွတ်ႈသွမ်းသပၢႆႇ ၶွၼ်ႇပူၵ်းၽႅၼ်ၵၢႆႇၼိုင်ႈၶူဝ်ႈ ဢၢင်ႇဝၢၼ်ႇပၢၼ်ႉၽေ တဵမ်တူဝ်ႈမီး ၵုမ်ႇပရိၵ်ႉၶရႃႇသၢင်ႇၵၢၼ်း ၼိုင်ႈၸုမ်ႇပႃးထႅင်ႈ ၽႃႈႁူမ်ႇၶူဝ်းၼွၼ်း ႁၼ်ၸႅင်ႈပွင်ဝၢင်ႇ ၶွၼ်ႇၶႅၼ်သႅၼ်ႈတၢင်ႇသွင်ယွတ်ႈ ၸွင်ႈပဝ်ႇမႂ်ႇပွတ်းသွင်ယုင်ႇ ၵိုၼ်းပူင်ၽလမ်ႇဢႃႇၼိသမ်ႇ ၶိုၵ်ႉယႂ်ႇၵႂၢင်ႈ ၶၼ်သၢင်ႈပူင်ၺႃႇ ပႃးထႅင်ႈငိုၼ်းၼပ်ႉသႅၼ်သိပ်း ယိမ်ၵပ်းတၢၼ်းပုၼ်ႈတၵ်းတင်ႈၶၢၼ်းဝတ်ႉၵျွင်းၽုင် ဝိပသ်သၼႃႇထမ်ႇမယုင်ႇ ယင်းတိုၵ်ႉပွင်ႁဵတ်း သမ်ႉထႅင်ႈ 110,000 ဢၢၼ်ႇ ၼႆႉလူႇႁႂ်ႈၵျွင်းၵၢၼ် လင်ၵႂၢင်ႈမၢဝ်းၶမ်း တမ်းဢပူင်ဝၢင်း ငိုၼ်းၸႂ်ႉတိုဝ်းဢထူၺ်ႇထူၺ်ႇ လၢႆတီႈလၢႆတၢင်း ၸိူဝ်းၼႆႉ ဢိၼ်းဝႃႈၼၢႆးၸဝ်ႈယိူင်းလူႇ ၸဵမ်မိူဝ်ႈၶီႈၸူဝ်ႈပၢၼ်တွင်း ၵၢင်သဵၼ်ႈၼမ်ၵဵတ်းဝႆႉ ၵႃႈၼႆႉ ၼမ်ယႂ်ႇမႂ်ႇတူဝ် ဢၵျူဝ်းၵႅၼ်ႇၼမ်ထူၼ်ႈယဝ်ႉ တင်ႈတႄႇထိုင်ပွင်လွင်ႈတၢႆ ႁႂ်ႈၼၢႆးသူထိုင်ႁွတ်ႈမိူင်းမူၼ်ႈ ႁႃႈဝၼ်းတၼ်းထူၼ်ႈတဵမ်ၵုမ်ႇ ၵုသူဝ်ႇပွင်ၸုမ်ႇၸေးဢၢတ်ႈ တႃႇၼ သီႇလ ၸႃႇၵ ထမ်ႇမသဝၼ မဝ်ႇပျၢတ်ႈၶၢဝ်ၵူႈ ဢိၵ်ႇလူၺ်ႈလႆႈလူႇၼဝၵမ်ႇမ သင်ႇၶႃႇၸေးငႃႉတူၼ်ထႄႇ မဝ်ႇဢေႇၼိုင်ႈပႃး 50,000 ၸိုၼ်ႈတၢပ်ႈ ၸိူဝ်းၼႆႉ ဢထၢပ်ႈထၢပ်ႈလၢႆသမ်ႇ ၵုသလမျၢတ်ႈမုၼ် ထုၵ်ႇပဵၼ်ၶူဝ်းၵုၼ်ႇ မႄႈဢွၵ်ႇၾႃႉၵုင်ႇၵႂၢင်ႈ ထၢင်ႇႁၢင်ႈၸႂ်ပႃႇ ဢၼုမေႃးတၼႃႇ မႃးႁပ်ႉႁွင်ႉဢဝ် ႁႂ်ႈပဵၼ်ၽယၢၵ်ႈတၼ်းသႃႇ ဢေႃးၸႃႇဢႃႇႁႃႇရ ၸုမ်ႇၵုသႂ်ၽိဝ် သမ်ႇမႃႇၼႃႇယွတ်ႈၶမ်းပဝ်ႇ ႁွတ်ႈတူင်ႇသူႇ ႁဵင်တီႈလႂ်ၵေႃႈ ၶႅၼ်းတေႃႈမႃးႁပ်ႉႁွင်ႉ ႁွင်ႉတၢင်းပွင်တၢင်းထၢဝ်တၢင်း ၵမ်းၼႆႉ ဢွင်ႇယၢင်ႇထၢင်ႇသျႃး သူင်ႇႁွတ်ႈလႃႇပႃးထိုင်ထွင် ၸိူဝ်းပဵၼ်ၸၢႆးဢွင်ႇၵျႃႇလႄႈ ၼၢင်းသူၺ်ႇတိၼ်ႉ လုၵ်ႈလၢင်းတင်းၵွင်တင်းၸုမ်း ယႃႇတပ်ႉၺူဝ်းထုမ်းၶီငဝ် ပႃးၸဵမ်ႁဝ်းၶႃႈ တင်းထဝ်ႈတင်းပွႆး ဢေႃႈႁွႆး ဢေႃႈႁွႆး တင်းတၢႆ ၽႂ်ၵေႃႈဢမ်ႇၸၢင်ႈမၵ်းမၢႆဢၶၢၼ်း ဢမ်ႇဝႃႈၸဵဝ်းၼၢၼ်း တင်းထိုင်ပေႃး သမ်ႉသိုင်ႇသဝ်းမဝ်ၽႅင်းပေႃး ယၢမ်းဢၼ်ၶုၼ်တၢႆယွမ်းၶေႃး မႃႉမႃႉယွင်ႈယွင်ႈ ၸွင်ႇသုတ်းဢဝ် ပႆႇမႅၼ်ႈလၢႆးသိုဝ်ႈ ပႆႇသိုဝ်ႈတၢင်းမျၢတ်ႈ ၸဵမ်မိူဝ်ႈယၢမ်းၶႃႈမရၼႃႇ ပႆႇမႃးၵႃႈႁဝ်းၵႃႈႁႃ ထုၵ်ႇယိၼ်းၼႅတ်ႈၶတ်းသၢင်ႈ တႃႇၼ သီႇလ ၽႃႇဝၼႃႇ ယႃႇလူင်ယႃႇလိုမ်း မၢတ်ႈၵိုမ်းယႃႇပၼ်ပျၢတ်ႈ ဢဝ်ၸဵမ်ၵေႃႉတဵပ်းၵေႃႉႁၢႆ ၵေႃႉတၢႆၵေႃႉၶီ ႁႂ်ႈမီးလွင်ႈၶျၢမ်းသႃႇ ပဵင်းထူၼ်ႈၸႂ်ဢၢင်ႈ ၶၼ်သၢင်ႈၵၢၼ်မျၢတ်ႈႁူင်းဢွင်ႇ ၸဵဝ်းပွင်ထိုင်ၼိပ်ႉပၢၼ်ႇမျၢတ်ႈ ၵူႈၽူႈၽူႈၵူႈၸဝ်ႈၸဝ်ႈလူၺ်ႈတႃႉ မုၼ်ဢိူၺ်မုၼ်ၼေႃႈ။ သႃႇထု သႃႇထု သႃႇထု။